ရူဝ်းမ ဢၶၢၼ်းလူင် 13။ ႁႂ်ႈၵူၼ်းၵူႈၵေႃႉ ၶၢမ်ႇဢဝ်ဢႃႇၼႃႇ ၶုၼ်ဢုပ်ႉမိူင်းၶဝ်တႃႉ။ လွင်ႈမၼ်းၸမ်ႉ ဢႃႇၼႃႇဢၼ်လႂ်သေဢမ်ႇဝႃႈ ပေႃးၽြႃးပဵၼ်ၸဝ်ႈယင်း ဢမ်ႇပၼ်ဢၶႂၢင်ႉၸိုင် ဢမ်ႇတႄႇဢမ်ႇမၢၼ်ႈလႆႈလႄႈ ဢႃႇၼႃႇဢၼ်တႄႇယူႇမီးယူႇ တင်းသဵင်ႈတင်းလူင်ၼၼ်ႉ ပဵၼ်ဢၼ်ၽြႃးပဵၼ်ၸဝ်ႈ ပၼ်ဝႆႉတီႈၶဝ်ဢေႃႈ။ ပိူဝ်ႈၼႆလႄႈ ၵေႃႉဢၼ်ႁဵတ်းၶတ်းဢႃႇၼႃႇ ဢၼ်ၽြႃးပဵၼ်ၸဝ်ႈၶၢၼ်းဝႆႉၼၼ်ႉၸိုင် မၼ်းႁဵတ်းၶတ်းဢမိင်ႉၽြႃးပဵၼ်ၸဝ်ႈဢေႃႈ။ လိူဝ်သေၼၼ်ႉ ၵေႃႉဢၼ်ႁဵတ်းၶတ်းၼၼ်ႉ တၵ်းလႆႈၶၢမ်ႇတၢမ်ႇဢပျတ်ႈဢေႃႈ။ ၶုၼ်ဢုပ်ႉမိူင်းဢၼ်ဝႃႈၼၼ်ႉ ပဵၼ်ပုၼ်ႈတႃႇၵူၼ်းလီၵူၼ်းငၢမ်း တၵ်းလႆႈၵူဝ်ႁႄဢမ်ႇၸႂ်ႈ၊ ပဵၼ်ပုၼ်ႈတႃႇၵူၼ်းႁၢႆႉၵူၼ်းမိူၵ်ႈတင်းလၢႆ တၵ်းလႆႈၵူဝ်ႁႄဢေႃႈ။ ၸွင်ႇမႂ်းၶႂ်ႈပဵၼ် ၵေႃႉဢၼ်ဢမ်ႇလူဝ်ႇၵူဝ်ႁႄ ၶုၼ်ဢၼ်မီးဢႃႇၼႃႇၼၼ်ႉႁိုဝ်း။ ႁဵတ်းၵူၼ်းလီတႃႉ၊ မၼ်းယင်းတၵ်းယုၵ်ႉယွင်ႈမႂ်းဢေႃႈ။ လွင်ႈမၼ်းၸမ်ႉ ၶုၼ်ဢုပ်ႉမိူင်း ပဵၼ်ၵူၼ်းၸႂ်ႉၵူၼ်းသွႆၽြႃးပဵၼ်ၸဝ်ႈ ပုၼ်ႈဢၵျူဝ်းတၢင်းလီမႂ်းဢေႃႈ။ ၵူၺ်းၵႃႈ ပေႃးမႂ်းႁဵတ်းႁၢႆႉႁဵတ်းမိူၵ်ႈၸိုင် ၵူဝ်ႁႄမၼ်းတႃႉ။ ၵွပ်ႈလွင်ႈၼင်ႇႁိုဝ်ဝႃႈၼႆၸမ်ႉ မၼ်းယိပ်းလၢပ်ႇသၼ်ႇလႅၵ်ႈယူႇလၢႆလၢႆဢမ်ႇၸႂ်ႈ၊ မၼ်းပဵၼ်ၵူၼ်းၸႂ်ႉၵူၼ်းသွႆၽြႃးပဵၼ်ၸဝ်ႈလႄႈ ဢဝ်တၢင်းဢၼ်ၽြႃးပဵၼ်ၸဝ်ႈ ၶိုၼ်းတွပ်ႇတႅၼ်းဢပျတ်ႈၼၼ်ႉ ၸီႇယၢင်ႇတီႈၶဝ်ၸိူဝ်းဢၼ်ႁဵတ်းႁၢႆႉႁဵတ်းမိူၵ်ႈၼၼ်ႉဢေႃႈ။ ၵွပ်ႈၼႆလႄႈ သူထုၵ်ႇလီၶၢမ်ႇဢဝ်ဢႃႇၼႃႇ ၶုၼ်ဢုပ်ႉမိူင်းဢေႃႈ။ ဢမ်ႇၸႂ်ႈၵွပ်ႈပိူဝ်ႈ ၵူဝ်တၢမ်ႇဢၼ်ၽြႃးပဵၼ်ၸဝ်ႈ ၶိုၼ်းတွပ်ႇတႅၼ်းဢပျတ်ႈၵူၺ်းလႄႈ ၶၢမ်ႇဢဝ်ၵွပ်ႈပိူဝ်ႈ ၸႂ်ဢၼ်ႁူႉတူဝ်ၸဝ်ႈၵဝ်ႇၼၼ်ႉတႃႉ။ ၵွပ်ႈလွင်ႈၸိူဝ်ႉၼင်ႇၼႆလႄႈ သူလႆႈထၢမ်းၶွၼ်ႇဢေႃႈ။ ၶုၼ်ဢုပ်ႉမိူင်းတင်းလၢႆ ပဵၼ်ၵူၼ်းၸႂ်ႉၵူၼ်းသွႆၽြႃးပဵၼ်ၸဝ်ႈလႄႈ ၶဝ်ပွင်ႁဵတ်းပွင်ထၢမ်း ၼႃႈၵၢၼ်ၸဝ်ႈ ၼႂ်းလွင်ႈတၢင်းၵူႈၸိူဝ်ႉၵူႈပိူင်ၼႆႉဢေႃႈ။ ပိူဝ်ႈၼႆလႄႈ ၸွမ်းၵႃႈၼင်ႇဢၼ်သူထုၵ်ႇလီပၼ်ၼၼ်ႉ ဢဝ်ပၼ်တႃႉ။ ၶွၼ်ႇဢၼ်သူထုၵ်ႇလီထၢမ်းၼၼ်ႉၵေႃႈ ထၢမ်းတႃႉ။ ငိုၼ်းၵဵပ်းငိုၼ်းၵၢင် ဢၼ်သူထုၵ်ႇလီပၼ်ၼၼ်ႉၵေႃႈ ပၼ်တႃႉ။ ၵေႃႉဢၼ်ထုၵ်ႇလီလႆႈၵဵပ်းတီႈမၼ်းၵေႃႈ ႁႂ်ႈၵဵပ်းဢဝ်တႃႉ။ လူဝ်ႇသေႇၵေႃႉဢၼ်သူထုၵ်ႇလီလူဝ်ႇသေႇၼၼ်ႉတႃႉ။ ပၼ်ၵုင်ႇသရေႇၵေႃႉဢၼ်သူထုၵ်ႇလီပၼ်ၵုင်ႇသရေႇၼၼ်ႉတႃႉ။ ယႃႇပေႁႂ်ႈမီးၼီႈသေမဵဝ်းတီႈၽူႈလႂ်၊ ႁႂ်ႈမီးၼီႈတၢင်းႁၵ်ႉမႅတ်ႉတႃႇ တၢင်းဢၼ်သူၵေႃႉၼိုင်ႈလႄႈၵေႃႉၼိုင်ႈ ထုၵ်ႇလီမီးၼိူဝ်ၵၼ်ၼၼ်ႉၵူၺ်းတႃႉ။ ၵေႃႉဢၼ်ႁၵ်ႉပိူၼ်ႈၼၼ်ႉ ထွမ်ႇဢဝ်လႄႈ ၵမ်ၵျၢင်ႉၸွမ်းပိင်းၺၢပ်ႈတြႃးၸဝ်ႈယဝ်ႉ။ ပိင်းၺၢပ်ႈတြႃးၸဝ်ႈဢၼ်ဝႃႈ ယႃႇပေၽိတ်းပိူင်ႈၵူတ်ႉၽူဝ်ၵူတ်ႉမေးပိူၼ်ႈ၊ ယႃႇပေဢဝ်ဢသၢၵ်ႈၵူၼ်းတၢႆ၊ ယႃႇပေလၵ်ႉပိူၼ်ႈ၊ ယႃႇပေၸပ်းၸွႆးၶႂ်ႈလႆႈၶွင်ပိူၼ်ႈ ဢၼ်ဝႃႈၸိူဝ်ႉၼင်ႇၼႆတင်းသဵင်ႈ ဢိၵ်ႇတင်း ပိင်းၺၢပ်ႈတြႃးတၢင်ႇၸိူဝ်ႉတၢင်ႇဢၼ်တင်းလၢႆ ႁူမ်ႈပွင်းၵၼ်ဝႆႉ ၼႂ်းပိင်းၺၢပ်ႈတြႃးမဵဝ်းလဵဝ်ဢၼ်ဝႃႈ ႁၵ်ႉၵူၼ်းဢၼ်ၸပ်းသႅင်ႇၵၼ်တင်းမႂ်း မိူၼ်ၸိူဝ်ႉၼင်ႇဢၼ်မႂ်းႁၵ်ႉတူဝ်ၸဝ်ႈၵဝ်ႇၼၼ်ႉတႃႉ ဝႃႈၼင်ႇၼႆၼၼ်ႉဢေႃႈ။ ၵေႃႉဢၼ်ႁၵ်ႉၵူၼ်းတင်းလၢႆၼၼ်ႉ တၵ်းဢမ်ႇတွၼ်ႉႁဵတ်းမိူၵ်ႈတီႈပိူၼ်ႈဢေႃႈ။ ပိူဝ်ႈၼႆလႄႈ ၵေႃႉဢၼ်ၸၢင်ႈႁၵ်ႉပိူၼ်ႈၼၼ်ႉ ပဵၼ်ၵေႃႉဢၼ်ထွမ်ႇဢဝ်လႄႈ ၵမ်ၵျၢင်ႉၸွမ်းပိင်းၺၢပ်ႈတြႃးတင်းမူတ်းယဝ်ႉဢေႃႈ။ သူထုၵ်ႇလီႁဵတ်းၸိူဝ်ႉၼင်ႇၼႆ ၵွပ်ႈပိူဝ်ႈသူႁူႉဢၶိင်ႇမၼ်းယူႇယဝ်ႉလႄႈ တေႃႈလဵဝ်ၼႆႉ သူလူဝ်ႇတိုၼ်ႇမႃးသေၵတိ တၢင်းဢၼ်ၼွၼ်းလပ်းယူႇၼၼ်ႉယဝ်ႉဢေႃႈ။ ဢၶိင်ႇဢၼ်ႁဝ်းတၵ်းလႆႈႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်ၼၼ်ႉ မိူဝ်ႈလဵဝ်ၼႆႉ ၸမ်မႃးသေ ယၢမ်းမိူဝ်ႈဢၼ်ႁဝ်းတႄႇၸႃႉယုမ်ႇမၢတ်ႈၼၼ်ႉယဝ်ႉဢေႃႈ။ ၶိင်ႇၵၢင်ၶိုၼ်း ၸမ်တၵ်းသဵင်ႈယဝ်ႉလႄႈ ၸမ်ၶိင်ႇၽႃႉပၢင်ႇမိူင်းလႅင်းမႃးယဝ်ႉ။ ဢွၼ်ၵၼ်ပႄႇပႅတ်ႈ တၢင်းၵမ်တၢင်းၵျၢင်ႉ ဢၼ်လပ်းသိင်ႇၼၼ်ႉလႄႈ ယိပ်းတိုဝ်းၶိူင်ႈလၢၵ်ႈၼၢၵ်ႈ ပုၼ်ႈတႃႇၼႂ်းဢၼ်လႅင်းၵၼ်တႃႉႁဝ်း။ ဝႄႈပႅတ်ႈတၢင်းဢၼ်ႁဵတ်းပွႆးလႄႈ ၵိၼ်လဝ်ႈမဝ်းၵမ် တၢင်းဢၼ်ၽိတ်းပိူင်ၽူဝ်မေးပိူၼ်ႈလႄႈ ၵိလေႇသႃႇၵူဝ်ႈၵိူၵ်ႇ ဢိၵ်ႇတင်းတၢင်းဢၼ်ၶႂၢႆၵၼ်လႄႈ ၽိတ်းၵၼ်ထဵင်ၵၼ် ၸိူဝ်းၼၼ်ႉသေယဝ်ႉ ဢွၼ်ၵၼ်ပႂ်ႉထိင်းတူဝ်ၸဝ်ႈၵဝ်ႇ ႁႂ်ႈလႆႈၵမ်ၵျၢင်ႉ ၸိူဝ်ႉၼင်ႇ ၵူၼ်းဢၼ်မီးၼႂ်းၵၢင်ဝၼ်းဢၼ်လႅင်းၼၼ်ႉတႃႉႁဝ်း။ ယိပ်းတိုဝ်းၶိူင်ႈလၢၵ်ႈၼၢၵ်ႈ ၸဝ်ႈၽြႃးယေႇသုၶရိၸ်ႈသေလႄႈ ယႃႇပေၶိုင်ပွင် ႁႂ်ႈတူဝ်ၵႃႇယႃႉ ၵႂႃႇၸွမ်းၵိလေႇသႃႇမၼ်းၼၼ်ႉ။